မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ၵမ်းၼႆႉ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ တီႈၶွၵ်ႈၶင်ဝဵင်းသီႇပေႃႉ ဢၼ်ဝႃႈၼႆၶႃႈဢေႃႈ။ တပ်ႉသိုၵ်းလွႆ TNLA ပိုၼ်ၶၢဝ်ႇဝႆႉဝႃႈ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ ဢၼ်မီးၼမ်ႉၼၵ်း 500 ပွင်ႇ တီႈဝဵင်းသီႇပေႃႉ လႄႈတင်း ဝဵင်းၼွင်ၶဵဝ် ထပ်းၵၼ် 3 ဝၼ်း တိူဝ်ႉၺႃးၵူၼ်းမိူင်းလူႉတၢႆၼိုင်ႈၵေႃႉ ႁိူၼ်းယေးၵေႃႈလူႉၵွႆတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2024 ယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ တီႈပွၵ်ႉမၢၼ်ႈၸၢတ်ႈ လႄႈတင်းၶွၵ်ႈၶင် တီႈဝဵင်းသီႇပေႃႉ လႄႈ ၶွၵ်ႈလႄႈႁိူၼ်းယေးၵူၼ်းမိူင်း လႆႈလူႉၵွႆမွၵ်ႈၸဵတ်းလင်ပၢႆၼႆယဝ်ႉ။ မိူဝ်ႈဝႃးဝၼ်းထီႉ 11 လိူၼ်ထူၼ်ႈ 10 ပီ 2024 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇပွမ်းတူၵ်းထႅင်ႈမွၵ်ႈ 40 လုၵ်ႈပၢႆ တီႈႁိမ်းတပ်ႉ ၶလယ မၢႆ 23။ တပ်ႉသိုၵ်းမၢၼ်ႈဢၼ်ပၵ်းတပ်ႉဝႆႉယူႇတီႈဝဵင်းၼမ်ႉလၼ်ႈၼၼ်ႉၵေႃႈ ဢဝ်ၵွင်ႈလူင်ၶဝ်ယိုဝ်း 10 လုၵ်ႈပၢႆ။ ၶလယ မၢႆ 23 ၼႆႉ ပဵၼ်ဢွင်ႈတီႈတပ်ႉသိုၵ်းမၢၼ်ႈ လႄႈ တပ်ႉသိုၵ်းလွႆ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ။ ပူၼ်ႉမႃးမိူဝ်ႈဝၼ်းထီႉ 9 လိူၼ်ထူၼ်ႈ 10 ပီ 2024 ယၢမ်းပွတ်းၼႂ်ၼၼ်ႉ တပ်ႉသိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းထႅင်ႈသီႇလုၵ်ႈ တီႈဝၢၼ်ႈဢိၼ်းၽူဝ်ႇ ၸႄႈဝဵင်းၼွင်ၶဵဝ် လႄႈ ၵူၼ်းမိူင်းလႆႈလူႉတၢႆၼိုင်ႈၵေႃႉ ႁိူၼ်းယေးၵေႃႈလႆႈလူႉၵွႆၵႂႃႇတင်းၼမ်ၼႆယဝ်ႉ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။